ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇႁဝ်းၶႃႈ ဢွၼ်တၢင်းသုတ်းၼႆႉၶႃႈၼေႃႈ။ တွၼ်ႈၼႂ်းလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၼႆႉၶႃႈ။ တူၺ်းတီႈတၢင်းၵျွၵ်ႉမႄးၼႆႉၶႃႈ မိူဝ်ႈဝႃးဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇ ပီ 2021 လိူၼ် 10 မူၼ်းၼႆႉၶႃႈ။ ဢေႃႈ ပီတႆး 2115 ၼီႈၼႆႉၶႃႈ လၵ်းၾူၼ်းမႂ်ႇတႄႉ တီႈဝဵင်းၵျွၵ်ႉမႄးၶႃႈ ထုၵ်ႇၺႃးမၢၵ်ႇပွႆႇသႂ်ႇၶႃႈ ႁဵတ်းႁႂ်ႈလၵ်းၾူၼ်းလႄႈ သၢႆသဵၼ်ႈဢိၼ်ႇထႃႇၼႅတ်ႉ ၸိူဝ်းၼႆႉၵေႃႈ လႆႈလူႉၵွႆၶၢတ်ႇၵႂႃႇယူႇၽွင်ႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၶႃႈ လၢတ်ႈၼႄဝႃႈ ပဵၼ်ၵႂႃႇၶၢဝ်းယၢမ်းတၢမ်းၶမ်ႈ မွၵ်ႈ 5 မူင်းပၢႆ 45 မိၼိတ်ႉၼႆႉၶႃႈဢေႃႈ ၼႆၶႃႈ။ လႆႈငိၼ်းသဵင်တႅၵ်ႇယူႇ ၵူၺ်းၼႃႇ ဢမ်ႇႁူႉၵမ်းလဵဝ်ဝႃႈ ပဵၼ်သဵင်သင်။ ဝၢႆးမႃး ၸင်ႇၵွႆႈႁူႉဝႃႈ လၵ်းၾူၼ်းမႂ်ႇတႄႉ ထုၵ်ႇၺႃးမၢၵ်ႇပွႆႇသႂ်ႇသေၵေႃႈ လႆႈလူႉၵွႆၵႂႃႇၼႆၶႃႈ။ ဢေႃႈၶႃႈ။ လၵ်းၾူၼ်းဢၼ်ၺႃးမၢၵ်ႇပွႆႇသႂ်ႇၼႆႉၶႃႈ တေပဵၼ်ဢၼ်မီးတီႈဝၢၼ်ႈလွႆၶုၼ်လႄႈ ဝၢၼ်ႈၸွႆးၵုင်းၼႆၶႃႈၼေႃႈ သွင်လၵ်းၼႆၶႃႈ။ ယွၼ်ႉပိူဝ်ႈၺႃးမၢၵ်ႇတႅၵ်ႇသႂ်ႇသေ လၵ်းၾူၼ်းလႄႈ သၢႆသဵၼ်ႈဢိၼ်ႇထႃႇၼႅတ်ႉ ၸိူဝ်းၼႆႉၵေႃႈ မီးလွင်ႈၵွႆ လွင်ႈလူႉၵွႆၵႂႃႇၽွင်ႈယူႇၼႆၶႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈမီးလွင်ႈလူႉၵွႆလႄႈ ႁဵတ်းႁႂ်ႈၵၢၼ်ၵပ်းသိုပ်ႇၵပ်းသၢၼ်ၵေႃႈ မီးလွင်ႈၶွင်ႉၶမ်ယူႇၽွင်ႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈမၢၵ်ႇတႅၵ်ႇမိူဝ်ႈဝႃးၼႆႉၶႃႈ ပႆႇႁူႉဝႃႈပဵၼ်ၸုမ်းလႂ်လူင်းမိုဝ်းႁဵတ်းၵႂႃႇၼႆၶႃႈၼေႃႈ။ ပဵၼ်ၸုမ်းလႂ်ဢဝ်မၢၵ်ႇမႃးပွႆႇ ပဵၼ်ၸုမ်းလႂ်မႃးႁၢင်ႈမၢၵ်ႇ ဢၼ်ဝႃႈၼၼ်ႉတႄႉၵေႃႈ ပႆႇႁူႉၼႆၶႃႈ။ မိူၼ်ၸိူင်ႉၼင်ႇ ၽၢႆႇတၢင်းတပ်ႉၵႅတ်ႇၶႄၵူၼ်းမိူင်း PDF ဝဵင်းၵျွၵ်ႉမႄးၵေႃႈ ပႆႇႁၼ်မီးလိၵ်ႈပိုၼ်ၽၢဝ်ႇ ဢွၵ်ႇမႃးလၢတ်ႈပိုၼ်ၽၢဝ်ႇၸိူင်ႉႁိုဝ်ၼႆၶႃႈၼေႃႈ။ ၼႂ်းၵျွၵ်ႉမႄးၼႆႉၵေႃႈ ယၢမ်းၽွင်းတေႃႈလဵဝ်ၵေႃႈ မိူၼ်ၸိူင်ႉႁဝ်းၶႃႈႁူႉၵၼ်ၼႆၶႃႈၼေႃႈ။ ၼႆႉၵေႃႈ မီးၸုမ်းယိပ်းၵွင်ႈၵၢင်ႇယူႇလၢႆလၢႆၸုမ်း တူင်ႉၼိုင်ၵႂႃႇမႃးၼမ်ဝႆႉယူႇၼႆၶႃႈဢေႃႈ။ ဢေႃႈၶႃႈ။